မွၼ်းသႅင်ဢႃႈ မိူဝ်ႈၼႆႉတႄႉ သူယႃႇပေဝူၼ်ႉ တႃႇတေၵႂႃႇလႄႇ တၢင်းတႂ်ႈတၢင်းၼိူဝ် တၢင်းႁွင်ႇတၢင်းၸၢၼ်း ၼႂ်းဝၢၼ်ႈၼႂ်းဝဵင်းႁၢင်ႈဢဝ် မိူဝ်ႈၼႆႉတႄႉၼႃႇ။ မိူဝ်ႈၼႆႉ လူဝ်ႇၵႂႃႇၸွႆႈထႅမ်ပိူၼ်ႈ တီႈဝတ်ႉတီႈၵျွင်းပိူၼ်ႈႁဵတ်း။ သူပႆႇမေႃလူးဢႃႈ သူပႆႇမေႃတင်း သၼ်ယႃးၽူင်းႁဝ်း ပေႃးတႅမ်ႈႁႂ်ႈသူမေႃလီလီ။ ႁႄႇလူဝ်ႇ ဢေႃႈ ႁဝ်းထၢင်ႇဝႃႈပဵၼ်ၽႂ်ၼႃႇ တႆးၵေႃႉႁဝ်းၼႆႉ။ သူပႆႇမေႃလူးဢႃႈ ၶိင်းပီႈၸွမ်လႅင်း။ ဢေႃႈ ၸိုဝ်ႈၼၼ်ႉၼႃႇ။ ႁႄႇလူဝ်ႇ ဢီႈသင်ဢၼ်ၼႆႉ ယႃႇပေမေႃလူးၼႆႉ ႁဝ်းဢမ်ႇပေႃးလႆႈငိၼ်းတႄႉၵေႃႈ။ ၼႆႉၼႆႉ ၵမ်းၼႆႉ တႆးၵေႃႉယႂ်ႇ ၽူင်းလၢတ်ႈမႃး သုၵ်ႉသၵ်ႉၼႃႇ ၶႅၵ်ႇၶဝ်ႈမႃးႁႅင်းၵႂႃႇႁႅင်းၼႃႇ။ တေဝႃႈသုၵ်ႉသၵ်ႉၼႆ လႆႈၵူၺ်းၼၼ်ႉ ပီႈၼွင်ႉၼႆႉ လၢႆလိူၼ်ၼႃႇ သူမႃးပၼ်ၼႃႇ။ ဝႃႈလိူဝ်လဵဝ် လိူဝ်တီႈၼႆႈ။ ဢေႃႈ လႆႈၵေႃႈ ဝၼ်းသူၼႆႉၵေႃႈ ပႅတ်ႉၵဝ်ႇ ႁႂ်ႈလၢႆၵၢၼ်ပႆႇပၼ်ၼၼ်ႉလႃႈ။ ၼႆႉသူ မႃးယွၼ်းငိုၼ်းတႄႉဝႃႈ သုၵ်ႉသၵ်ႉ သုၵ်ႉသၵ်ႉ ဢၼ်ၵူသိုပ်ႇပေႃးၵႂႃႇ သုၵ်ႉသၵ်ႉဢၼ်ၼၼ်ႉ ၵမ်းမႃးသၼ်ယႃးလႆႈဝႃႈ ၵမ်းမႃးၵၢၼ် သိူဝ်ႈၼႆႉ လုင်းပေႃးလႆႈၵဝ်ႇႁႂ်ႈႁင်းမၼ်းငႄႈ ငိုၼ်းၼႃႇ ပႆႇပၼ်လႃႈလႃႈ။ ၶႂ်ႈယဝ်ႉဢၼ်ၼၼ်ႉၼၼ်ႉတႄႉ မိူဝ်ႈႁဝ်းတိုၵ်းသူမႃး သူပျေႃႇႁႂ်ႈသူပၼ်ၼႆလႃႈ သူဢမ်ႇဝႃႈလွင်ႈ သူတေမႃးယွၼ်းထိုင်ႁိူၼ်း။ ဢႃးလူဝ်း မဵဝ်းၸိူင်ႉသူၼႆႉ သူဢမ်ႇမီးတၢင်းႁူႉ။ ပေႃးမီးတႃႇလႆႈပၼ်လုင်းႁႅင်း ဢၼ်ယွၵ်ႇ ပေႃးဝႃႈၵူၼ်းမီးတၢင်းႁူႉၼႆလႃႈ ပိူၼ်ႈပၼ်သိုၵ်းယဝ်ႉ ပိူၼ်ႈမႃးယွၼ်းထိုင်ႁိူၼ်း။ ပေႃးမႃးယွၼ်းထိုင်ႁိူၼ်းၸိူင်ႉၼႆတႄႉ သေလႄႈၵေႃႈ မီးသင် ပေႃးႁူႉသူဢမ်ႇမီးဢလၢင်း သူတေႁဵတ်းလႃႇသဵင်ၼႆ သူၶၢႆႁဵတ်းလႃႇၶူဝ်း။ ဢႃးလူဝ်း ႁူႉဢိတ်းၼေႃႈ ပေႃးဢမ်ႇမီးငိုၼ်းတေပၼ်ပိူၼ်ႈ တေႁႃသိုၵ်းယဝ်ႉလႃႇ ပေႃးဢမ်ႇမီးတီႈမုင်ႈမွင်း တေႁႃသိုၵ်းယဝ်ႉလႃႇ ယၢႆးပိူၼ်ႈႁႃၵႃႈ ၼႆႉ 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 ၵမ်းၶႃႈလူး ၵမ်းၶႃႈလူး ၼႆႉ မွၼ်းသႅင် ယႃႇသူ သူၵႂႃႇၸိုၵ်းၶူဝ်းပိူၼ်ႈမႃးၼႆႁႃႉၼႄႇ။ သေတီႈမိူဝ်ႈၸဝ်ႉႁဝ်းၶဝ်ႈၵႂႃႇၼႂ်းၵၢၼ်ၶဝ်ဝႃႈ မႃးလႄႈဢီးၵူဝ်ႉ မႃးလႄႈဢီးၵူဝ်ႉ ဝႃႈမိူဝ်ႈႁဝ်းမီးငိုၼ်းၼမ်တႄႉ ဢဝ်မိူဝ်းလႄႈ ပဵၼ်ၼင်ႇၽုၵ်ႇမိုဝ်းမၢင်ႇပၼ်ၵေႃႈလႆႈဝႃႈ သေတီႈႁဝ်းပႆႇမီးၼႃႇ သူပေႃးမီးၵေႃႈႁဝ်းပၼ်။ ဢၼ် ၼၼ်ႉ ဢၼ်သူဢဝ်ၵႂႃႇတႄႉတႄႉလူး။ ၽူႈတီႈၸႂ်ၵေႃႈ ဢမ်ႇၸႂ်ႈ ပေႃးဢမ်ႇမီးၵေႃႈ ယႃႇပေၶဝ်ႈသဵင်ပိူၼ်ႈလႄႈ။ ႁႄႇလူဝ်ႇ ဢေႃႈ မိူဝ်ႈၽုၵ်ႈမႃး တေမႃးပၼ်လႄႈ မိူဝ်ႈၽုၵ်ႈယဝ်ႉ မိူဝ်ႈႁိုဝ်း မိူဝ်ႈႁိုဝ်းယဝ်ႉ မိူဝ်ႈႁိုဝ်း။ ၵႃႈၵဵပ်းငိုၼ်းတွၵ်ႇႁေ ၵႃႈၵဵပ်းငိုၼ်းတွၵ်ႇ။ ႁဝ်းႁူႉယူႇ သူဢမ်ႇလူဝ်ႇမႃးလၢတ်ႈ။ ၼႆႉ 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 ၵမ်းလူး ၵမ်းလူးဢႃႈ။ ၼႆႉ မွၼ်းသႅင် ယင်းဢႃႈသူ ၼၼ်ႉ ၼၼ်ႉသူဢဝ်ၵႂႃႇ ၸိူဝ်းၼၼ်ႉသူၵႂႃႇ ၸိူဝ်းၵႂႃႇၸၢႆႇၵၼ်လႄႈလႃႇႁႃႉ။ ဢလူဝ်း သူၵိၼ်ပီႇယႃႇ ၵိၼ်ဝၢႆႇ သူ ၸိူင်ႉၼႆၵေႃႈ မႃးႁႃမေႃပိူၼ်ႈဝႃႈ ၵႃႈၶူဝ်းၵႃႈလဵင်ႉၵေႃႈ တီႈၽၢၼ်ၵႂႃႇတၢင်းၸၼ်ႁႃႉ ပေႃးမီးတီႈမႃးပၼ်။ ပေႃးဝႃႈႁဝ်းမီးၼႆ မႃးယွၼ်းဢဝ်ၽိတ်းပႅဝ်ၵေႃႈမႂ်း။ ဝႃႈတေပႃးသူမႃးယွၼ်းဢဝ်ႁဝ်း တေၵိၼ်ဢဝ်ဢၼ်လႃႈႁဝ်း တေလႆႈၵႂႃႇသိုဝ်ႉလႃႇႁႃႉ။ သူယွၼ်းဢဝ်မီးၼႃႇ လဵဝ်ၵေႃႈလႆႈပၼ်ၼႃႇ။ ဢဝ်မႃးလႄႈ ၵေႃႈလႆႈ ဢဝ်မႃးယွၼ်းၼႃႇၼႆႉ။ မၼ်းမီးၼႃႇ သူလႆႈဢဝ်ၵေႃႈၼႆၼႆႉလႄႈ။ ၼႆႉ ၵမ်းၼႆႉမႃးၵႂႃႇလၢတ်ႈၼႄသူ ၵွပ်ႈပိူဝ်ႈမႂ်းဢမ်ႇလႆႈလွင်ႈ ၵွပ်ႈပိူဝ်ႈမႂ်းဢမ်ႇလႆႈလွင်ႈ။ ငိုၼ်းၶမ်းၼႆႉမီးမေႃႁႃႉ မႂ်းဝႃႈႁႃလဵင်ႉၵုမ်ႇလုမ်ႇလႆႈၼႆ မႂ်းဢဝ်ငိုၼ်းၵႂႃႇပၢၼ်ႇပိူၼ်ႈ ဢဝ်ၵႂႃႇပႅတ်ႈတူၵ်းလုၵ်းတူၵ်းလဝ်ၼႆ မႂ်းဝႃႈမႂ်းတေႁိုဝ်လႃႇ ငိုၼ်းၶမ်းၼႆႉႁႃႉ။ ဢေႃႈ မိူဝ်ႈယၢမ်းၼၼ်ႉ မႂ်းဝႃႈႁႃႉ ၵဝ်ႁႃလဵင်ႉမႂ်းၼႆ။ ႁႃႉ မႂ်းဝႃႈ တီႈႁိူၼ်းတႄႉ ႁူၵ်းႁူၵ်းႁၢမ်းႁၢမ်း မႂ်းတႄႉၵႂႃႇလႄႇ တၢင်းတႂ်ႈတၢင်းၼိူဝ် ၵူႈဝၼ်းၵူႈဝၼ်း ၵူႈယိင်ႈႁူႉၼႃႈႁိူၼ်းတႃယေး ၸိူင်ႉမႂ်းၼႆတႄႉ ႁႃးတေသိုပ်ႇယူႇၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈၵေႃႈ ဢမ်ႇလႆႈဢဝ်မႃးၶႂ်ႈႁူႉ။ ၼႆႉ ဢၢႆႈၸွမ်လႅင်း ၶဝ်ၵေႃႈတေဝႃႈၼႆမႃး မႃးၶႂ်ႈႁူႉ။ မႃးၶႂ်ႈဝႃႈၵေႃႈဝႃႈလႄႈ။ ၼႂ်းဝဵင်းၼႆႉ မႂ်းႁၼ်လီလႃႈ ၽူႈယိင်းႁႃလဵင်ႉၽူဝ် မႂ်းႁၼ်လီလႃႈ။ ဢၼ်ၼေႃႈ ၵဝ်ၵေႃႈဝႃႈ ႁႂ်ႈမႂ်းႁႃလဵင်ႉၵဝ် ႁႂ်ႈမႂ်းႁူႉၵၼ်ၼႃႈႁိူၼ်းဢိတ်းၼိုင်ႈဝႆႉၼႃႈ မႂ်းၶႂ်ႈႁူႉ။ မႂ်းယႃႇမႃးဝႃႈၼၼ်ၼႃႈ မႂ်းၵေႃႈလီၼႆႉ။ ၸိူင်ႉမႂ်းၼႆၵူၺ်းမႂ်းဝႃႈ တိၼ်ၵဝ်ၼႆႉ တမ်ႇတၼ်းယဵတ်ႇၵွၼ်ႇ။ မႂ်းဝႃႈတီႈႁႃႁႃႉ။ မႃးလႄႈ ဢၢႆႈ မႃးလႄႈ။ ဝႆႉ ဝႆႉ ယႃႇပေၽိတ်းၵၼ် မၢင်ႁူဝ်ၵၼ်ၼႆ ဢမ်ႇၸႂ်ႈ။ ဢလူဝ်း။ ၶႂ်ႈႁႂ်ႈမႂ်းဝႃႈ ၽၢႆႇတႂ်ႈတဵၼ်းႁိူၼ်း ၽၢႆႇၼိူဝ်တဵၼ်းႁိူၼ်း ၶဝ်ၵေႃႈ ၽူႈယိင်းၼႆႉ ၽူႈၸၢႆႇငိုၼ်း ၵူႈမိူဝ်ႈၵူႈဝၼ်းၼႆႉၼႆၵူၺ်း။ ၼႆႉလွင်ႈၽူႈလၵ်ႉမႄႈ ယႃႇပေမႃးမေႃး။ ၽူႈၸိူင်ႉၼႆ။ ၵမ်းလႄႈ ၵမ်းလႄႈ ယဝ်ႉလႄႈ ၸိူင်ႉၼၼ်ၼႃႇ။ ဝူတ်ႈ ဝူတ်ႈႁႅင်းႁႅင်းလေႃႈ ဝူတ်ႈႁႅင်းႁႅင်းလေႃႈ။ ႁိူၺ်း ႁိူၺ်း ၶႅပ်းလီလိူဝ်ၼႃႇ။ ၼႆႉ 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 ဢလူဝ်း ၶိူဝ်သွင်ၵေႃႉသွင်တူဝ် ဢမ်ႇၸႂ်ႈ ၶိူဝ်သွင်ၵေႃႉ ပိူၼ်ႈႁဵတ်းၵိၼ်ၼႃႈႁိူၼ်း ၶိူဝ်ၵိၼ်ၼႃႈႁိူၼ်း ၶိူဝ်ပဵၼ်မေႃတူၺ်းပိူၼ်ႈ။ ဢီႈသင်ဝႃႈမေႃတူၺ်းပိူၼ်ႈ ပိူၼ်ႈၸၢႆႇငိုၼ်းၼမ်လႄႈ ၶႃႈၸၢႆႇငိုၼ်းၼမ်။ ပိူၼ်ႈၸၢႆႇလႄႈ ၶႃႈၸၢႆႇ ၵွပ်ႈပိူဝ်ႈတူၺ်းပိူၼ်ႈ ၸင်ႇပဵၼ်ၼႆဢႃႈ။ ၵူဝ်မၼ်းၶိုၼ်းပိူၼ်ႈၼႃႈ ၶႃႈၵေႃႈၼႅတ်ႈၵိၼ်ၼႅတ်ႈၸၢႆႇ ၶႃႈၸမ်လႆႈၸၢႆႇႁူဝ်သႅၼ်ၼႃႈ ပိူၼ်ႈၼၼ်ႉလႄႈ။ ၸႂ်ႈတႄႉဢေႃႈ ၸႂ်ႈတႄႉဢေႃႈ။ ပၼ်ၵဝ်လၢတ်ႈဢိတ်းလူး။ တၢင်းႁူႉမႂ်းၼႆႉ မီးၶၼၢတ်ႈငႆႈလူင်။ ဢလူဝ်း ႁဵတ်းႁိူၼ်းႁဝ်းၵေႃႈ ၵဝ်လၢတ်ႈဢေႃႈ ႁိူၼ်းသူဝႃႈသူလၢတ်ႈဢေႃႈ။ ဢႃႇယႃႇ ၶိူဝ်းလူဝ်ႇမေႃထွမ်ႇပိူၼ်ႈဢိတ်းၼိုင်ႈ မီးႁူမီးတႃ လူဝ်ႇမေႃတူၺ်းပိူၼ်ႈဢိတ်းၼိုင်ႈ။ ၼႆႉ ပူႇၵႄႇ ႁႃႉ ဝၼ်းမိူဝ်ႈၼႆႉတႄႉ ႁႃးသွင်ၵေႃႉၼႆႉတႄႉ ပဵၼ်ၽူဝ်ပဵၼ်မေးၵၼ်ၼေႃႈ ႁႃးတေပႅတ်ႈၵၼ်ၼေႃႈၼႆႉ။ ၶိူဝ်းတေဢဝ်ၵၼ်ၵႂႃႇပႅတ်ႈၵၼ်လႃႇ။ ၸူဝ်ႈမိူဝ်ႈ ၸူဝ်ႈမိူဝ်ႈဢၢႆႈမႂ်းႁူႉ ပႅတ်ႈမိူဝ်ႈလႂ် မႂ်းၽူႈၵေႃႈ မႂ်းၵူၼ်းၸၢႆး ပႃႇလၢၼ်ႉတဵမ်မိူင်းမႃးဝႃႈ ပၢၼ်ၼမ်ႉပေႃးႁႅင်ႈ မႂ်းၶႂ်ႈႁူႉ။ ၽူႈယိင်းၸိူင်ႉမႂ်းၼႆႉ ပေႃးဢွၵ်ႇတႄႉ ယုမ်ႇမၢၵ်ႇႁႅင်ႈမၢၵ်ႇၶိူဝ် ဢွၵ်ႇမႃးပဵၼ်ပၢၵ်ႇၵွၼ်ႇၼႆ မႂ်းၶႂ်ႈႁူႉ။ ၵူပ်ႉလၢႆလၢႆၵေႃႈလႆႈဢႃႈ ၵဝ်ဝႃႈတႄႉ။ မႂ်းၶႂ်ႈႁူႉ ၶႂ်ႈလႆႈတူပ်းတၢတ်ႈ မႂ်းၵေႃႈမႃးပဵၼ်ႁဵင်ဢႃႈၼႆ မႂ်းႁူႉ။ မႂ်းလႆႈဝႃႈ မႂ်းႁၢင်ႈလီၼႆႁႃႉ ၼႃႈ ၵမ်းၵွၼ်ႇ ၵမ်းၵွၼ်ႇ ၸူဝ်ႈၶိူဝ်းပႆႇၽၢတ်ႇၵၼ်ၼႆႉ။ ဢၼ်ႁၢင်ႈၸႃႉ ပႆတၢင်းႁႂ်ႈမႃးယုပ်ႈယၢမ်း ယုပ်ႈယၢမ်း တွင်ႇၼွင်ႉ ဝၢၼ်ႈၶူၵ်ႉၸမ်ယၢမ်းၼႆႉ။ ပိူၼ်ႈဢမ်ႇလီပႅတ်ႈၵၼ်ၼႃႇ ႁၵ်ႉၵၼ်ၸွင်ႇဢဝ်ၵၼ်။ ၵူၺ်းၵႃႈဝႃႈ ၸူဝ်ႈၶိူဝ်းပႆႇၽၢတ်ႇၵၼ်ၼႆႉ ၶဝ်ႈႁူဝ်ၵျွင်း ငိုၼ်းႁူဝ်ၵျွင်း ၶိူဝ်းၽႂ်တေသႂ်ႇလႃႇ။ မေႃ ၽႂ်ပဵၼ်ၵူၼ်းၸၢႆးၵႃႈမၼ်းသႂ်ႇ ပေႃးမႃးယွၼ်းၶႃႈလႄႈ။ လၢတ်ႈသူပ်းလၢႆလၢႆ ယႃႇပႃးမိုဝ်းလူး။ ပိူၼ်ႈၽိတ်းၵၼ်ၼႆ တိုၵ်ႉမႃးႁႃ ၶဝ်ႈႁူဝ်ၵျွင်း ငိုၼ်းႁူဝ်ၵျွင်း ၶႃႈတေသႂ်ႇၶႃႈလႄႈ ယႃႇပေမႆႈၸႂ်။ ဝႃႈၼၼ်ၵေႃႈဝႃႈလႄႈ ၶိူဝ်းယႃႇပေၽိတ်းၵၼ် ၶိူဝ်းယႃႇပေမေႃးၵၼ် ထွမ်ႇပိူၼ်ႈဢိတ်း။ ၵွပ်ႈပိူၼ်ႈထွမ်ႇပိူၼ်ႈၼၼ်ႉၼႆ ပိူၼ်ႈႁဵတ်းႁဝ်းႁဵတ်း တႄႉမၼ်းလီဢၢႆပိူၼ်ႈ။ တူၺ်းဢၼ်ပိူၼ်ႈမေႃယူႇမေႃၵိၼ်ၼၼ်ႉ ပိူၼ်ႈမၢၵ်ႈမီးလီပဵၼ် ပိူၼ်ႈလႆႈၵတ်းယဵၼ်ၵႃႈႁိုဝ် ယဝ်ႉၵေႃႈ ပိူၼ်ႈလႆႈလူႇလႆႈတၢၼ်းၵႃႈႁိုဝ် ၶိူဝ်းသမ်ႉမႃးမေႃငူဝ်းငၢၵ်းငူဝ်းငၢၵ်း ပၼ်ႇမႃလႄႈမႅဝ်းဢွင်ႇ။ ၼႄႈ လုင်းတေ ၵွပ်ႈပိူဝ်ႈႁဝ်းမိူၼ်ပိူၼ်ႈၼႃႇၶႃႈ တႄႉဝႃႈမေႃ ၵႂႃႇ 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 မႃးၶႂ်ႈႁူႉၵႂႃႇ ၵႂႃႇ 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 မႃးၵႆႉမႃးဝႃႈၸိူင်ႉၼႆလႃႇ ယႃႇမႃးၵႆႉမႃးလၢတ်ႈဢႃႈ။ ၵႂႃႇလႃႈ ၵႂႃႇလႃႈ မႃးၶႂ်ႈႁူႉၵႂႃႇ လိုမ်းမႃးတီႈမိူင်းၵႆဢဝ်ၼႆ ၵႂႃႇလႃႈ။ ဢလူဝ်း ၸင်ႇမႃးၼႆၵေႃႈလႆႈ မူႇၼွၼ်းၽၼ် လုၵ်ႉမႃးသုင်ၼမ်ႉမႁၼ်ပႅတ်ႈလႄႈ မႃးၶႂ်ႈႁူႉ။ ၵႃႈၼမ်ႉမႁၼ်ၵေႃႈ မႃးမီးၵွၼ်ႇၼႃႇ မႃးၶႂ်ႈႁူႉ။ ၸင်ႇၼင်ႇမႃးၼႆႉတႄႉ မူႇၵေႃႈၼွၼ်းၽၼ်ၼိုင်ႈ ပေႃးဢၢပ်ႇၼမ်ႉမႁၼ်ၸဵတ်းမေႃႈ ဢၢပ်ႇၼမ်ႉမၶွတ်ႇၸဵတ်းမေႃႈ ၽူႈၸၢႆးပဵၼ်လၢႆ ၸင်ႇမႃးလႆႈဢဝ်ထႅင်ႈ မူႇပဵၼ်မီးႁၢင်ႈ ၵေႃႈမႃးလႄႈ။ ဢလူဝ်း ၽိတ်းၵၼ်ပျေႃႇၵႃႈၼေႃႈ။ သိုဝ်ႉၶဵၼ်းႁူဝ်ၼၼ်ႉၵေႃႈ ၵႂႃႇၶၢႆၵိၼ်လႆႈ မႃးၶႂ်ႈ ယင်းၵေႃႈ ၵမ်ႈပၼ်မႂ်းၵႂႃႇ မႂ်းၵႂႃႇ မႂ်းလူင်းႁိူၼ်းၵဝ်ၵႂႃႇ မႂ်းၶႂ်ႈႁူႉ။ ဢလႃႈ ယႃႇဝႃႈတႄႉ ၶႂ်ႈလႆႈၶွင်မႂ်းမူႇ ထႅင်ႈတမ်ႈပဝ်ႇၵမ်ၼႆႉ တီႈဝၢင်းဢၼ်ၽီႇ။ ၵႂႃႇ။ ဢႃႇယႃႇယႃႇ ၽူဝ်မေးၵၼ်ပႅတ်ႈၵၼ်လႆႈငၢႆႈၼႃႇၼေႃႈ။ ၽီၼႆႉၵေႃႈ ဢွၵ်ႇႁိူၼ်းၵႂႃႇၼေႃႈ။ ၽူႈၵႄႇၽူႈၶွင်ႁဝ်း ပဵၼ်သၢၵ်ႈသေႇၼႃႇ မိူဝ်ႈၼႆႉတႄႉ ပေႃးလူဝ်ႇလႆႈလၢတ်ႈၼမ်ဢႃႈ။ ႁၢမ်ႈပဵၼ်သၢၵ်ႈသေႇႁႃႉ ႁၼ်ၸွမ်းၵူၺ်းၼင်ႇ။ ၶဝ်ႈႁူဝ်ၵျွင်း ၼိူဝ်ၵျွင်းၵေႃႈ ယႃႇပေမႆႈၸႂ် ၶႃႈတေသႂ်ႇလႆႈ။ တဵၼ်းၵေႃႈ ယႃႇမႆႈၸႂ် ၵူၼ်းတႄႉ ယႃႇမႆႈၸႂ်လႃႈ။ ပိူၼ်ႈတိုၵ်ႉပဵၼ်ၽိုၼ်းပဵၼ်ၽႆးယူႇၼႆ တိုၵ်ႉမႃးတူၵ်းၶဝ်ႈႁူဝ်ၵျွင်း ၼိူဝ်ၵျွင်း တိၵ်းတိၵ်းမေႃး။ မႃးမိူဝ်ႈၼႆႉလႄႈ လႆႈမႃးၵႄႈလိတ်ႈၶႅၼ်းၶႃႈ မၢင်ၵၼ်။ တႄႉၵေႃႈ မႃးၼႆႉၵေႃႈ ဢမ်ႇ ၸႂ်ႈ ၼႆႉတႄႉ ဢမ်ႇၸႂ်ႈဝႃႈ ႁဝ်းႁိမ်ၼႅတ်ႈလႄႈ မႃးၵဵပ်း ဢမ်ႇၸႂ်ႈၼႃႇ။ ယဝ်ႉၵေႃႈ မီးတီႈၵႂၢမ်းလၢတ်ႈသူဝႆႉ မိူဝ်ႈၽုၵ်ႈ ၶႃႈတေမႃးသႂ်ႇလႆႈ။ မိူဝ်ႈၽုၵ်ႈၼႆႉ ၶႃႈဢမ်ႇဝႃႈ ၶႃႈတေ မႃး ဢၵျွင်းဝႃႈ မိူဝ်ႈၽုၵ်ႈ မႃးတူၺ်းႁႃႉ ၽိတ်းၵၼ်ၼႃႇ ၼႆ ၶိုဝ်းဢမ်ႇဝႃႈၸိူင်ႉၼႆလႄႈ။ မိူဝ်ႈၽုၵ်ႈ ၶႃႈတေမႃးသႂ်ႇၼႆ ၶႃႈဢမ်ႇပႆႇဝႃႈ။ ၶႃႈတေမႃးသႂ်ႇၵူၺ်းၶႃႈလႄႈ ၶႃႈတေႁႃမႃးသႂ်ႇၽိူမ်ႉၽိူမ်ႉၶႃႈလႄႈ ယႃႇပေမႆႈၸႂ်ၶႃႈ ၵူႈၵဵဝ်ႇၶႃႈ။ ၶွင်ၼႆႉလႄႈ ဢၼ်တႅမ်ႈဝႆႉမိူဝ်ႈဝႃးၼၼ်ႉ။ ဝႃႈမၼ်းၼႆႉသႂ်ႇ ဝႃႈမၼ်းလွတ်ႈၼႆႉ ႁႂ်ႈမၼ်းၼႆႉမႃးသႂ်ႇ။ ယဝ်ႉ။ ဝႃႈ မိူဝ်ႈလဵဝ်ၵေႃႈ မၼ်းၵေႃႈတိုၵ်ႉၸႂ်မႆႈယူႇၼႃႇ။ မိူဝ်ႈၵႂႃႇ မိူဝ်ႈလႂ် ၸႂ်ၵတ်းၸႂ်ယဵၼ်မႃး တေမႃးလၢတ်ႈလွႆးလွႆး။ ပေႃးပူႇၸဝ်ႈ ပူႇၵႄႇပူႇၶွင်ၶႃႈ ပႆႇၶႂ်ႈမိူဝ်းၵေႃႈ ယူႇလႆႈၶႃႈတႄႉ တေၶဝ်ႈတၢင်းၼႃႈ။ ဝႃႈၼႆၵေႃႈ ၵေႃႈမိူဝ်းဢဝ်ႁေ။